ဢၢႆႈၼွင်ႉ ၵဝ်ၶႂ်ႈလၢတ်ႈၼႄမႂ်း ႁဵတ်းလွင်ႈမိူၵ်ႈလွင်ႈလိူင်ႈၼႆႉ ဢမ်ႇပေႃးလီဢေႃႈ မႂ်းဝႃႈ မႂ်းလီၵိုတ်းလိုဝ်ႈဝႃႈ။ ႁႅမ်ၽူဝ်ပိူၼ်ႈတၢႆလူး လုၵ်ႈမေးပိူၼ်ႈတေယူႇၸိူင်ႉႁိုဝ် မႂ်းၸဵၼ်းၸႃးတူၺ်းလႄႈမႂ်း။ ၵဝ်ပၢႆႈၼိူဝ်သဵၼ်ႈတၢင်းၼႆႉမႃး ႁိုင်ၼႃႇယဝ်ႉ မႂ်းႁူႉ။ ၵဝ်ႁပ်ႉၸၢင်ႈႁႅမ်ၵူၼ်းၼႆႉ ၼမ်ၼႃႇယဝ်ႉ ၵဝ်ဢမ်ႇၸၢင်ႈထွႆယဝ်ႉ။ ဢၢႆႈၼွင်ႉ ၵဝ်ယွၼ်းထၢမ်ၸိုဝ်ႈမႂ်းတူၺ်းဢိတ်းလူး၊ ၸိုဝ်ႈမႂ်းဝႃႈႁိုဝ်။ ၵဝ်ၸိုဝ်ႈၸၢႆးႁၢၼ်မၢတ်ႇၾႃႉဢိူဝ်ႈ။ မႂ်းလႃႇ ၸိုဝ်ႈသင်။ ၵဝ်ၼႆႉ မႂ်းၶႂ်ႈႁူႉ ၸၢႆးႁၢၼ်မၢတ်ႇၾႃႉ။ ၵဝ်ၼႆႉ ဢဝ်တူဝ်တႄႉ မႂ်းၶႂ်ႈႁူႉ ၸၢႆးႁၢၼ်မၢတ်ႇၾႃႉ ၼေႃႈၼၼ်ႉ။ ဝၢၼ်ႈၵိူတ်ႇမိူင်းၼွၼ်းမႂ်း ယူႇတီႈလႂ်။ ၵဝ်ပဵၼ်ၵူၼ်းတၢင်းယၢၼ်ဢိူဝ်ႈ။ မႂ်းလူး ပဵၼ်ၵူၼ်းတီႈလႂ်။ ၵဝ်ဝႃႈ မႂ်းလီၵိုတ်းလိုဝ်ႈဝႃႈ။ ဢဝ် ယိုဝ်းၺႃးတိၼ်ၵဝ်။ ဢၢႆႈသတ်းတူဝ်ၼႆႉ ယိုဝ်းၺႃးတိၼ်ၵဝ်ၼႆႉ။ ဢဝ်လႃႈ။ ဢၢႆႈၼွင်ႉ မႂ်းယွမ်းႁႂ်ႈလႃႈ။ ၵဝ်ႁူႉယူႇ မၢၵ်ႇၵွင်ႈမႂ်း ၵိုတ်းႁူၺ်ႇလဵဝ်ၵူၺ်းၼႃႇ၊ မၢၵ်ႇၵွင်ႈမႂ်း ၵိုတ်းလုၵ်ႈလဵဝ်ၵူၺ်းဝႃႈ။ မႂ်းဢမ်ႇလူဝ်ႇမႆႈၸႂ် မႂ်းၶႂ်ႈဝႃႈ မၢၵ်ႇၵွင်ႈၵဝ် ၵိုတ်းၼမ်ၼႃႇ၊ မႂ်းၵေႃႈ ၵိုတ်းလုၵ်ႈၵူၺ်းၼၼ်ႉ။ မႂ်းတေႁူႉၵမ်းၼႆႉၵႃႈ ပေႃးမႂ်းဢမ်ႇယွမ်းတူဝ်မႂ်းတႄႉ။ မၢၵ်ႇၵွင်ႈၵေႃႈ ၵိုတ်းလုၵ်ႈလဵဝ်ၵူၺ်းၼႆႉ၊ မၢၵ်ႇၵွင်ႈၵိုတ်းလုၵ်ႈလဵဝ်ၵူၺ်းၼႆႉ လီၼႆႉ။ မၢၵ်ႇၵွင်ႈၵေႃႈ မူတ်းယဝ်ႉၼႆႉ၊ ၵွင်ႈၵေႃႈ မူတ်းယဝ်ႉၼႆႉ။ ဢူဝ်း ၵိုတ်းလုၵ်ႈ ၵိုတ်းလုၵ်ႈလဵဝ်ၵူၺ်းၼႃႇ ၵေႃႈလီႁိုဝ်ၼႆႉ။ ၵွၵ်းၶူဝ်မၼ်း မႅၼ်ႈဢွၵ်ႇမႃးလႄႈ၊ မႅၼ်ႈဢွၵ်ႇမႃးထႅင်ႈဢိတ်းၼႃႇ။ ၺႃးႁူဝ်မႃးလီလီၵမ်းၼႆႉၼႆႉ။ ၵွႆၶီႈမႃးလႄႈၵမ်းၼႆႉ။ ႁိူၺ်း ၵဝ်ယူႇၵႃႈၼႆႈ။ မႂ်းၵွႆၼမ်ႉမႃးလႄႈၼႆႉ။